မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 14 လိူၼ်ထူၼ်ႈ 2 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇႁဝ်းၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈဝႃႈ တီႈဝဵင်းၵျွၵ်ႉမႄးၼႆႉၵေႃႈ ၶွင်ႇသီႇသိုၵ်းမၢၼ်ႈ တေဢၢၼ်းၵဵပ်းၵူၼ်း တႃႇတေၵႂႃႇႁဵတ်းသိုၵ်းထႅင်ႈယူႇၼႆၶႃႈ။ တီႈတၢင်းၶၢဝ်ႇငၢဝ်းၼႆႉသေလႄႈ ထႅင်ႈတင်းလၢႆလၢႆႁူဝ်ၶေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈဢေႃႈ။ တီႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဢၼ်ၶွင်ႇသီႇသိုၵ်းမၢၼ်ႈ ၵုမ်းၵမ်လႆႈၶိုၼ်းယဝ်ႉၼၼ်ႉ ၶွင်ႇသီႇသိုၵ်းမၢၼ်ႈ ႁၢင်ႈႁႅၼ်း တေၵဵပ်းၵူၼ်း တႃႇႁၢပ်ႇထၢမ်းၵၢၼ်သိုၵ်းၼႆ ၵူၼ်းမိူင်းၵျွၵ်ႉမႄး လၢတ်ႈပႃးဝႆႉၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉ ၶွင်ႇသီႇသိုၵ်းမၢၼ်ႈ လႆႈႁွင်ႉဢဝ် ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇၶဝ် ႁဵတ်းပၢင်ၵုမ်သေ လၢတ်ႈဝႆႉဝႃႈ ႁႂ်ႈႁၢင်ႈႁႅၼ်းဝႆႉပၼ် ၵူၼ်းၸိူဝ်းတေၶဝ်ႈႁၢပ်ႇၵၢၼ်သိုၵ်း ၼႂ်းလိူၼ်ၾႅပ်ႇဝႃႇရီႇ ဝူင်ႈထီႉ 3 ၼႆႉၼႆ ၵူၼ်းဢၼ်ၸမ်ၸႂ် ၽူႈဢုပ်ႉပိူင်ႇၵေႃႉၼိုင်ႈ လၢတ်ႈပႃးဝႆႉၼင်ႇၼႆ။ ၵၢၼ်ၵဵပ်းသိုၵ်း ပွၵ်ႈဢွၼ်တၢင်းသုတ်းၼႆႉ ၵူၼ်းၸိူဝ်းယူႇတီႈပွၵ်ႉ 9 ၼႂ်းဝဵင်းတင်းမူတ်း တေလႆႈႁႃၵဵပ်းၵူၼ်းသႂ်ႇပၼ်ၶဝ် တႃႇသၢမ်ၵေႃႉၼႆၶႃႈဢေႃႈ။ လႆႈငိၼ်းဝႃႈ ၶဝ်ႁႂ်ႈႁၢင်ႈႁႅၼ်းၵဵပ်းဝႆႉ တႃႇသွင်ပၼ်ၶဝ် ၼႂ်းဝူင်ႈထူၼ်ႈ 3 လိူၼ်ၾႅပ်ႇဝႃႇရီႇၼႆႉၼႆၶႃႈ။ ဝၢႆးသေ ၶွင်ႇသီႇသိုၵ်းမၢၼ်ႈၼႆႉ ၵုမ်းၵမ်လႆႈၶိုၼ်း ၸႄႈဝဵင်းၵျွၵ်ႉမႄး မီးမႃးၶၢဝ်းတၢင်း 4 လိူၼ်ပၢႆယဝ်ႉသေ ၶိုၼ်းတေၵဵပ်းၵူၼ်း တႃႇၶဝ်ႈႁၢပ်ႇထၢမ်းၵၢၼ်သိုၵ်းဝႃႈၼႆ။ ၶွင်ႇသီႇသိုၵ်းမၢၼ်ႈ ၶိုၼ်းသိမ်းဢဝ်လႆႈ ဝဵင်းၵျွၵ်ႉမႄး ဢၼ်သိုၵ်းတဢၢင်း TNLA ၶဝ်တိုၵ်းသိမ်းၵုမ်းၵမ်လႆႈဝႆႉၼၼ်ႉ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ 2025 ၼႆႉယူႇ။ မိူၼ်ၼၼ်ၵူၺ်းၼင်ႇၵဝ်ႇ တီႈၼႂ်းၸႄႈဝဵင်းတၢင်ႉယၢၼ်း ဢၼ်ၶဝ်ၵုမ်းၵမ်ဝႆႉၼၼ်ႉၵေႃႈ လႆႈႁူႉဝႃႈ ၶွင်ႇသီႇသိုၵ်းမၢၼ်ႈၶဝ် တေၵဵပ်းသိုၵ်းမႂ်ႇ မိူၼ်ၼင်ႇၼႆၵူၺ်း ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ တႄႇဢဝ်ၶွင်ႇသီႇသိုၵ်းမၢၼ်ႈ ႁဵတ်းဢွၵ်ႇမၢႆမီႈၵဵပ်းသိုၵ်း မိူဝ်ႈၼႂ်းလိူၼ်ၾႅပ်ႇဝႃႇရီႇ ၼႂ်းပီ 2024 ၼၼ်ႉယဝ်ႉ ၶွင်ႇသီႇသိုၵ်းမၢၼ်ႈ လႆႈတဵၵ်းတဵင်ၵဵပ်းၵူၼ်းၼုမ်ႇၸၢႆးသေလႄႈ ၶဝ်ႈႁၢပ်ႇထၢမ်းၵၢၼ်သိုၵ်း ၼိုင်ႈဝူင်ႈလႂ် ဢမ်ႇယွမ်း 5000 ၵေႃႉၼႆၶႃႈဢေႃႈ။ ယၢမ်းလဵဝ်ၼႆႉ ၶွင်ႇသီႇသိုၵ်းမၢၼ်ႈ လႆႈပူင်သွၼ်ပၼ်ၵၢၼ်သိုၵ်း တေႃႇထိုင် 20 ဝူင်ႈသေလႄႈ ပၢင်သွၼ်ၵၢၼ်သိုၵ်း ၸုပ်ႈထီႉ 19 ယဝ်ႉတူဝ်ႈၵႂႃႇယဝ်ႉလႄႈ ဢဵၼ်ႁႅင်းသိုၵ်း ၶွင်ႇသီႇသိုၵ်းမၢၼ်ႈ မီးၽိူမ်ႉၶိုၼ်ႈမႃးထႅင်ႈ မွၵ်ႈ 100,000 ၵေႃႉၼႆၶႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း လွင်ႈတူင်ႉၼိုင်သိုၵ်းမၢၼ်ႈ တီႈဝဵင်းၵျွၵ်ႉမႄး ၶိုင်ၶႂ်ႈၵဵပ်းသိုၵ်းမႂ်ႇထႅင်ႈၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းပဢူဝ်း PNO ၼႆၼေႃႈ ဢဝ်တရူၼ်းၶၢမ်ႇတၢႆ ပွႆႇမၢၵ်ႇလႄႈ သိုၵ်း ယိုဝ်းမၢၵ်ႇလူင် တိုၵ်းတေႃး တၢမ်းၸုမ်းသိုၵ်းပဢူဝ်း PNLA ၼႆၼေႃႈ ႁဵတ်းႁႂ်ႈႁိူၼ်းယေးၵူၼ်းဝၢၼ်ႈ ၸႄႈဝဵင်းမွၵ်ႇမႆႇ လူႉၵွႆၵႂႃႇ 20 ပၢႆၼႆၶႃႈ။ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢၼ်ယူႇပႃႈတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ ဢဝ်တရူၼ်းလႄႈ ၶိူင်ႈၵွင်ႈလူင် မႃးယိုဝ်းသႂ်ႇ ၼႂ်းဝၢၼ်ႈသၢမ်ဝၢၼ်ႈ ၼႂ်းၸႄႈဝဵင်းမွၵ်ႇမႆႇ ဢၼ်ၶဝ်ထၢင်ႇထိုမ်ဝႃႈ မီးသိုၵ်းပဢူဝ်း PNLA ပၵ်းသဝ်းဝႆႉၼၼ်ႉသေလႄႈ ႁဵတ်းႁႂ်ႈႁိူၼ်းယေး လႆႈလူႉၵွႆၵႂႃႇ 20 လင်ပၢႆၼႆ ၶုၼ်လိၼ်းယၢၼ်ႇ ၽူႈၶၢၼ်ပၢၵ်ႇ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA လၢတ်ႈပႃးဝႆႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 11 လိူၼ်ၾႅပ်ႇဝႃႇရီႇၼၼ်ႉ ၸုမ်းပျီႇတူႉၸိတ်ႉပဢူဝ်း PNO ဢဝ်တရူၼ်းလႄႈတင်းၶိူင်ႈၵွင်ႈလူင် လေႃႇတိုၵ်း ၼႂ်းဝၢၼ်ႈပၢင်မၢၵ်ႇၼၼ်ႉသေလႄႈ ၽၢႆႇသိုၵ်းပဢူဝ်း PNLA ၶဝ် သိမ်းလႆႈတရူၼ်းလမ်းၼိုင်ႈၼႆၶႃႈ။ ၶုၼ်လိၼ်းယၢၼ်ႇ ၽူႈၶၢၼ်ပၢၵ်ႇ ၸုမ်းသိုၵ်းပဢူဝ်း PNLA လၢတ်ႈဝႃႈ ၸုမ်းပျီႇတူႉၸိတ်ႉပဢူဝ်း PNO ဢဝ်တရူၼ်းသေလႄႈ ပွႆႇမၢၵ်ႇသႂ်ႇ ဝၢၼ်ႈပၢင်မၢၵ်ႇ ယဝ်ႉၵေႃႈ ယိုဝ်းၵွင်ႈလူင်သႂ်ႇ ၶႂ်ႈဝႃႈ ၸမ်သုတ်းဝၼ်းၶႃႈ။ ၼႂ်းၶႅပ်းႁၢင်ႈၼႆႉ ပဵၼ်တရူၼ်းၶၢမ်ႇတၢႆ ဢၼ်ႁဝ်းၶႃႈသိမ်းလႆႈသေလႄႈ ထၢႆႇဝႆႉၶႃႈဢေႃႈ ဝႃႈၼႆ။ မၢၵ်ႇလူင်ဢၼ်ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ယိုဝ်းမႃးၼၼ်ႉ တူၵ်းတႅၵ်ႇသႂ်ႇ တီႈၼႂ်းဝၢၼ်ႈပၢင်မၢၵ်ႇ ဝၢၼ်ႈမူင်ႈႁူၺ်ႈ လႄႈတင်းဝၢၼ်ႈႁၢမ်းပွႃႇသေ ႁိူၼ်းၵူၼ်းဝၢၼ်ႈ လူႉၵွႆၵႂႃႇ 20 လင်ပၢႆ ဝႃႈၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ၵူၼ်းဝၢၼ်ႈၼႂ်းပိုၼ်ႉတီႈၵေႃႈ လႆႈဢွၼ်ၵၼ် ၶၢႆႉပၢႆႈဢွၵ်ႇတၢင်းဝၢၼ်ႈ ၵႂႃႇယူႇသဝ်းဝႆႉၸွမ်းတၢင်း ဢွင်ႈတီႈလွတ်ႈၽေးယဝ်ႉၼႆၶႃႈ။ ၶုၼ်လိၼ်းယၢၼ်ႇ လၢတ်ႈဝႃႈ တီႈၼႆႈ ဢမ်ႇၸႂ်ႈၼႂ်းပိုၼ်ႉတီႈ ဢၼ်ပဵၼ်ပၢင်တိုၵ်းၵၼ် လွင်ႈၸႂ်ႉတိုဝ်းၶိူင်ႈၵွင်ႈလူင်လႄႈ တရူၼ်းသေ ပွႆႇမၢၵ်ႇသႂ်ႇ တီႈၼႂ်းဝၢၼ်ႈ ဢၼ်ၵူၼ်းမိူင်းယူႇသဝ်းၼၼ်ႉ ဢမ်ႇထုၵ်ႇလီႁဵတ်း ဢမ်ႇထုၵ်ႇလီပဵၼ် ဢၼ်ၵႆႉၵႆႉႁဵတ်းလွင်ႈပူၼ်ႉပႅၼ်ၸိူဝ်းၼႆႉၼႆ ႁႂ်ႈၵိုတ်းပၼ်ဢိတ်းၼိုင်ႈ ၵူၼ်းမိူင်းဢမ်ႇႁတ်းယူႇၼႂ်းဝၢၼ်ႈယဝ်ႉ ဢွၼ်ၵၼ်ပၢႆႈၵႂႃႇယူႇသဝ်းၸွမ်းၼိူဝ်လွႆ ဝႃႈၼႆၶႃႈ။ ၸုမ်း PNO ဢဝ်ၶိူင်ႈၵွင်ႈလူင်လႄႈ ႁိူဝ်းမိၼ်တရူၼ်းသေ မႃးပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈ ဢၼ်မီးဝၢၼ်ႈၵူၼ်းယူႇသဝ်း လူၺ်ႈဢမ်ႇမီးပၢင်တိုၵ်းသင်။ ယၢမ်းတေႃႈလဵဝ်ၼႆႉ တေလႆႈဝႃႈပဵၼ်လွင်ႈပူၼ်ႉပႅၼ် မၢႆမီႈသိုၵ်းၵူၺ်းၼႆၶႃႈ။ မိူဝ်ႈလိူၼ်ၵျၼ်ႇဝႃႇရီႇ ပူၼ်ႉမႃးၼႆႉၵေႃႈ ၼႂ်းဝူင်ႈဢွၼ်တၢင်းသုတ်းၼၼ်ႉၵေႃႈ သၢႆသိုၵ်းၶွင်ႇသီႇသိုၵ်းမၢၼ်ႈ လႄႈတင်းတပ်ႉသိုၵ်းပျီႇတူႉၸိတ်ႉပဢူဝ်း PNO ထူဝ်းၶဝ်ႈၵႂႃႇၼႂ်းဝၢၼ်ႈၶိင်ႇၼၢင်းၼၼ်ႉသေလႄႈ ဢဝ်ၾႆးၽဝ်ပႅတ်ႈႁိူၼ်းၵူၼ်းမိူင်းၵႂႃႇတင်းဝၢၼ်ႈၼႆၶႃႈ။ ဢၼ်ၼႆႉပဵၼ်လွင်ႈတူင်ႉၼိုင် လၢႆးလၢႆးသၢင်ႈ လႄႈ ၸုမ်းသိုၵ်းပဢူဝ်း PNO ၶဝ်ၼႆၶႃႈၼေႃႈ ပွႆႇမၢၵ်ႇသႂ်ႇႁိူၼ်းယေးၵူၼ်းမိူင်း လူႉၵွႆၸွမ်းၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၵူၼ်းမိူင်းဝဵင်းႁူဝ်ပူင်းၼႆၶႃႈၼေႃႈ တုၵ်းယွၼ်းၶိုၼ်း တီႈလိၼ်ၸဝ်ႈၵဝ်ႇ ဢၼ်ထုၵ်ႇသိုၵ်းယိုတ်းၵႂႃႇၼႆၶႃႈဢေႃႈ။ ႁွင်ႈၵၢၼ်ၽၢႆႇၽွင်းငမ်း ၼႃႈလိၼ်ပဢူဝ်း တူင်ႉၼိုင် လႆႈၶေႃႈတူၵ်းလူင်း တီႈၵေႃႇၵမ်ႇမၵၢၼ်ငဝ်ႈငုၼ်း ၽၢႆႇၸတ်းၵၢၼ်လိၼ်ပဝ်ႇလိၼ်ႁၢမ်း တီႈသိုၵ်းမၢၼ်ႈယိုတ်းမိူင်းသေလႄႈ မိူဝ်ႈလိူၼ်ထူၼ်ႈ 10 ပီ 2025 ယိုတ်းဢဝ်တီႈလိၼ်ၵူၼ်းမိူင်း ႁိမ်းၵျွင်းၼွင်တဝ်း ၸႄႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်း တၢင်းၵႂၢင်ႈ 561 ဢေႇၵပၢႆ တဵၵ်းၸႂ်ႉၵူၼ်းမိူင်းၶၢႆႉတီႈယူႇၼႆၶႃႈ။ ထိုင်မႃးၼႂ်းဝၼ်းထီႉ 13 လိူၼ်ထူၼ်ႈ 2 2026 ယူႇတီႈၸုမ်းၵူၼ်းၼုမ်ႇပဢူဝ်း PYO ၼႆၶႃႈၼေႃႈ ဢွၼ်ၼမ်းၸတ်းႁဵတ်း ပၢင်သပ်းၸႅင်ႈၶၢဝ်ႇ ၵဵဝ်ႇၵပ်းလွင်ႈပၼ်ႁႃ ႁွင်ႈၵၢၼ်ၽၢႆႇၽွင်းငမ်း ၼႃႈတီႈပဢူဝ်း သူင်ႇလိၵ်ႈလိုပ်ႈၵူၼ်းမိူင်းၼႂ်းပိုၼ်ႉတီႈဢွၵ်ႇဝၢၼ်ႈၼႂ်းၼၼ်ႉ ၵူၼ်းမိူင်းႁူဝ်ပူင်း တုၵ်းယွၼ်းႁႂ်ႈပၼ်ၶိုၼ်းတီႈလိၼ် တင်းသဵင်ႈ ဢၼ်ထုၵ်ႇယိုတ်းဝႆႉၼၼ်ႉသေလႄႈ ဢမ်ႇၵႃးၼႆၶႃႈၼေႃႈ ႁႂ်ႈၵိုတ်းလွင်ႈ လိုပ်ႈၵူၼ်းဝၢၼ်ႈၶၢႆႉဢွၵ်ႇၼွၵ်ႈပိုၼ်ႉတီႈယူႇမႅၵ်ႈမႅၵ်ႈ ယၢမ်းလဵဝ်ၼႆႉၼႆၶႃႈ။ တီႈၼႂ်းပၢင်သပ်းၸႅင်ႈၶၢဝ်ႇၼၼ်ႉ ၵူၼ်းဝၢၼ်ႈၸိူဝ်းထုၵ်ႇယိုတ်းဢဝ်တီႈလိၼ် တုၵ်းယွၼ်းၵႂႃႇသၢမ်ၶေႃႈၼႆၶႃႈ။ ၶေႃႈထီႉၼိုင်ႈ ႁႂ်ႈပၼ်ၶိုၼ်း တီႈလိၼ်ဢၼ်သိုၵ်းပဢူဝ်းတဵၵ်းယိုတ်းဢဝ်ၵႂႃႇ။ သွင် ႁႂ်ႈၵိုတ်းယိုတ်းလွင်ႈလွၵ်ႇငိုတ်ႈ တဵၵ်းႁႂ်ႈၵူၼ်းမိူင်းၶၢႆႉဢွၵ်ႇပိုၼ်ႉတီႈ။ သၢမ် ႁႂ်ႈၵႄႈလိတ်ႈပၼ်ႁႃ လွင်ႈၸိူဝ်းၼႆႉဝႆးဝႆးၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ လိၼ်ၼၼ်ႉဢမ်ႇၸႂ်ႈလိၼ်ပဝ်ႇလိၼ်ႁၢမ်း။ ၵူၼ်းမိူင်းႁဝ်းၶႃႈ ပိုင်ႈဢိင်လိၼ်ၼႆႉသေလႄႈ ယူႇသဝ်းၽုၵ်ႇသွမ်ႈ ႁဵတ်းၵိၼ်မႃးပၢၼ်သိုပ်ႇပၢၼ် မီး 30 ပီယဝ်ႉ။ ပဵၼ်တီႈလိၼ်ၸဵမ်ပၢၼ်ပူႇမွၼ်ႇၼၢႆးယႃႈႁဝ်းၶႃႈပုၼ်ႉ ႁဝ်းၶႃႈဢေႃႈ ဝႃႈၼႆ။ တႃႇႁႂ်ႈၵူၼ်းမိူင်းၼႂ်းပိုၼ်ႉတီႈလႆႈၶၢႆႉဢွၵ်ႇၼၼ်ႉ ႁွင်ႈၵၢၼ်ၽၢႆႇၽွင်းငမ်း ၼႃႈတီႈပဢူဝ်း သူင်ႇလိၵ်ႈထိုင် မီးသၢမ်ပွၵ်ႈၼႆၶႃႈ။ ပဵၼ်ၼႂ်းလိူၼ်ထူၼ်ႈ 3 ၼႂ်းဝၼ်းထီႉ 25 လႄႈ ၼႂ်းလိူၼ်ဢေႇပရႄႇ ဝၼ်းထီႉ 10 လႄႈ ဝၼ်းထီႉ 26 ပီ 2025။ လွၵ်ႇငိုတ်ႈလၢတ်ႈဝႃႈ ၼႂ်းဝၼ်းထီႉ 27 လိူၼ်ထူၼ်ႈ 2 2026 ၼႆႉ မၵ်းမၼ်ႈဝႆႉပဵၼ်ဝၼ်းလိုၼ်းသုတ်း။ သင်ၸိူဝ်ႉဢမ်ႇၶၢႆႉဢွၵ်ႇပၼ် တေၸႂ်ႉဢဵၼ်ႁႅင်းၵူၼ်းၶဝ်ႈယႃႉတဝ်ၼႆၶႃႈ။ လွင်ႈၼႆႉ ယူႇတီႈၵူၼ်းဝၢၼ်ႈတုၵ်းယွၼ်းသူင်ႇလိၵ်ႈၸူး ၸဝ်ႈၼႃႈတီႈၸိူဝ်းၵဵဝ်ႇၶွင်ႈယူႇသေတႃႉ ဢမ်ႇမီးလွင်ႈတုမ်ႉတွပ်ႇၵႄႈလိတ်ႈပၼ်ႁႃသေလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇမီးတီႈပိုင်ႈဢိင်သင်ၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၵူၼ်းမိူင်းၼႂ်းပိုၼ်ႉတီႈႁဝ်းၶႃႈ ထုၵ်ႇလွၵ်ႇငိုတ်ႈ လၢႆးတၢင်းၵူႈမဵဝ်းၶႃႈဢေႃႈ။ ယဝ်ႉၵေႃႈ ၵူၼ်းဝၢၼ်ႈႁဝ်းၶႃႈၵေႃႈ ဢမ်ႇမီးၵူၼ်းႁတ်းလၢတ်ႈႁတ်းၸႃၼမ်ၶႃႈ။ တေႃႈလဵဝ်ၼႆႉ ၵူၼ်းဢၼ်ဢွၵ်ႇသဵင်ပၼ်လွင်ႈၼႆႉ ထုၵ်ႇပႂ်ႉတူၺ်း ႁဵတ်းႁႂ်ႈဢမ်ႇမီးလွင်ႈႁူမ်ႇလူမ်ႈ ဢမ်ႇႁတ်းယူႇတီႈႁိူၼ်းၼႆၶႃႈ။ တီႈလိၼ် 625 ဢေႇၵႃႉ ဢၼ်ၸဝ်ႈႁႆႈၸဝ်ႈၼႃးၶဝ် ထုၵ်ႇယိုတ်းဢဝ်ယူႇယၢမ်းလဵဝ်ၼႆႉ ပဵၼ်တီႈလိၼ်ဢၼ်ၼီးပိင်ႇၺႃႇတပ်ႉႁူဝ်ပူင်း ပႅတ်ႈဝႆႉ မိူဝ်ႈၼႂ်းပီ 2018 ၼၼ်ႉၼႆၶႃႈ။ ၼႂ်းလိၼ် 625 ဢေႇၵႃႉ လင်ႁိူၼ်း 200 ပၢႆ ၵူၼ်းယူႇသဝ်းမီးမွၵ်ႈ 400 ပၢႆ ပဵၼ်လိၼ်ၵူၼ်းဝၢၼ်ႈၼမ်ႉမေႃႇႁုၼ်း ၽြႃးၽိူၵ်ႇ ယဝ်ႉၵေႃႈ မဵဝ်းဢူး ၵလႃးၵုင်း ၼႆႉၼေႃႈ ၼွင်ၶူင်း ပႃႇပိၼ်း ယဝ်ႉၵေႃႈ ၵုင်းသလွႆး ၼွင်ယႃႈသႆး ၸိူဝ်းၼႆႉဝႃႈၼႆၶႃႈ။ ၼႂ်းပီ 1992 ၼၼ်ႉ သိုၵ်းမၢၼ်ႈ ယိုတ်းဢဝ်တီႈလိၼ် ၸမ်သဵၼ်ႈတၢင်းႁူဝ်ပူင်းလွႆလႅမ် 20,000 ဢေႇၵႃႉပၢႆၼႆၶႃႈ။ ဝၢႆးၼၼ်ႉၵေႃႈ ထိုင်မႃးၼႂ်းပီ 2015 ၼၼ်ႉ သိုၵ်းမၢၼ်ႈ ပၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNO သေလႄႈ တႃႇႁႂ်ႈပဵၼ်တီႈလိၼ်ၵူၼ်းမိူင်းၼႂ်းပိုၼ်ႉတီႈ ဝႃႈၼႆသေတႃႉ မီးၶၢဝ်ႇဢွၵ်ႇမႃးဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNO ဢမ်ႇပၼ်ၵူၼ်းမိူင်းသေလႄႈ ၸႂ်ႉၼၢႆးၼႃႈတတ်းလွၵ်းၶၢႆပၼ်ၵူၼ်းမိူင်းၼႂ်းပိုၼ်ႉတီႈၶိုၼ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်လၢႆးႁဵတ်းလၢႆးသၢင်ႈ တၢင်းၽၢႆႇၸုမ်းသိုၵ်းပဢူဝ်း PNO ၶဝ်ၼႆၶႃႈၼေႃႈ။ ၵူၼ်းမိူင်းတုၵ်းယွၼ်းၼႆၶႃႈ ႁႂ်ႈပၼ်ၶိုၼ်းတီႈလိၼ်ၸဝ်ႈၵဝ်ႇ ဢၼ်ထုၵ်ႇယိုတ်းၵႂႃႇၸိူဝ်းၼၼ်ႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ထူပ်းႁၼ်တူဝ်တၢႆၵူၼ်းမိူင်းယွႃႇငၢၼ်ႇ တႃႇသီႇၵေႃႉၼႆၶႃႈၼေႃႈ ၸိူဝ်းထုၵ်ႇၸုမ်းယိပ်းၵွင်ႈၵၢင်ႇတီႉၺွပ်းၵႂႃႇၼႆၶႃႈ။ ၵူၼ်းမိူင်းဝဵင်းယွႃႇငၢၼ်ႇ တႃႇသီႇၵေႃႉၼႆၶႃႈၼေႃႈ ထုၵ်ႇၸုမ်းဢမ်ႇႁူႉၽၢႆႇတီႉၺွပ်းၵႂႃႇ ႁိုင်ၶၢဝ်းတၢင်း 2 ဝူင်ႈပၢႆၼႆၶႃႈၼေႃႈ ၸင်ႇထူပ်းႁၼ်တူဝ်တၢႆၶိုၼ်းၼႆၶႃႈ။ ဢေႃႈ လွင်ႈၼႆႉပဵၼ်ၵႂႃႇၼႂ်းဝၼ်းထီႉ 27 လိူၼ်ၵျၼ်ႇၼဝႃႇရီႇ ၶၢဝ်းယၢမ်းၵၢင်ၶမ်ႈ 10 မူင်းၼႆၶႃႈ။ မီးၸုမ်းဢမ်ႇႁူႉၽၢႆႇ ၶဝ်ႈၼႂ်းဝၢၼ်ႈလႄႇၵၢႆး ၼႂ်းၸႄႈဝဵင်းယွႃႇငၢၼ်ႇ ၶဝ်တီႉၺွပ်းဢဝ်ၵူၼ်းဝၢၼ်ႈၵႂႃႇသီႇၵေႃႉၼႆၶႃႈ။ ထိုင်မႃးလိူၼ်ၾႅပ်ႇဝႃႇရီႇ ဝၼ်းထီႉ 9 ႁိုင်ၶၢဝ်းတၢင်း 2 ဝူင်ႈပၢႆယဝ်ႉ ၸင်ႇထူပ်းႁၼ်တူဝ်တၢႆၵူၼ်းသီႇၵေႃႉ ၼႂ်းထိူၼ်ႇ ႁိမ်းတီႈၽၢႆႁွင်ႇဝၢၼ်ႈလႄႇၵၢႆးၼႆၶႃႈ။ ဢေႃႈ ၵူၼ်းၸၢႆးဢႃႇယု 30 ပီ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ႁၼ်တီႈတၢင်းၽၢႆႁွင်ႇဝၢၼ်ႈ ဢၼ်ထုၵ်ႇတီႉၺွပ်းၵႂႃႇၼၼ်ႉၵေႃႈ ဢမ်ႇႁူႉဝႃႈပဵၼ်သင်လႄႈ ထုၵ်ႇတီႉၺွပ်း သမ်ႉၶႃႈႁႅမ်ၸိူင်ႉၼႆ။ တီႈတူဝ်တၢႆၼၼ်ႉ ႁၼ်ႁွႆးမိတ်ႈပဵၼ်လၢႆႁွႆးၶႃႈ။ ယွၼ်ႉပိူဝ်ႈႁဵတ်းၵၢၼ်မိူင်းလႄႈ တီႉၺွပ်းဢမ်ႇၸႂ်ႈ မီးလွင်ႈတၢင်းသင်လႄႈ ၶႃႈႁႅမ်ၵေႃႈ ၽႂ်ဢမ်ႇႁူႉ ယိပ်းၵွင်ႈၵၢင်ႇသေ ပေႉၵိၼ်ၵူၼ်းမိူင်း ၶႂ်ႈႁဵတ်းသင်ၵေႃႈ ႁဵတ်းၵႂႃႇၸိူင်ႉၼႆၼႆၶႃႈ။ ၵူၼ်းၸိူဝ်းထုၵ်ႇတီႉၺွပ်းၵႂႃႇၸိူဝ်းၼၼ်ႉ ပဵၼ်လုင်းၸၢၼ်ႇသူၺ်ႇမိၼ်ႉ ဢႃႇယု 54 ပီ၊ လုင်းၵျေႃႇမူဝ်းတူႇ ဢႃႇယု 44 ပီ လႄႈ မႃႉဝေႇသူႉလၢႆ ဢႃႇယု 44 ပီ လႄႈ ၵူၼ်းၸၢႆး ဢႃႇယု 63 ပီ ႁူမ်ႈတင်းသဵင်ႈသီႇၵေႃႉၼႆၶႃႈ။ ၵူၼ်းဢၼ်ထုၵ်ႇတီႉၺွပ်းၵႂႃႇသီႇၵေႃႉၼၼ်ႉ ပဵၼ်ၵူၼ်းဢမ်ႇၵဵဝ်ႇၶွင်ႈၵၼ်တင်းၸုမ်းယိပ်းၵွင်ႈၵၢင်ႇၸုမ်းလႂ်လႄႈ ဢမ်ႇၸႂ်ႈၵူၼ်းဢၼ်တူင်ႉၼိုင်ၵၢၼ်မိူင်း။ ၸုမ်းဢၼ်မႃးတီႉၺွပ်း ၸုမ်းဢၼ်ၶႃႈႁႅမ်ၶဝ်ၸိူဝ်းၼၼ်ႉ ပဵၼ်ၽႂ် ၸုမ်းလႂ်တႄႉၵေႃႈ ဢမ်ႇမီးၽႂ်ယိုၼ်ယၼ်။ ၵူၼ်းမိူင်းၼႂ်းပိုၼ်ႉတီႈလႆႈလၢတ်ႈဝႃႈ ၸၢင်ႈပဵၼ်လႆႈၸုမ်းလုၵ်ႉၽိုၼ်ႉ PDF ၼႂ်းပိုၼ်ႉတီႈ လႄႈ ၸုမ်းပျူႇၸေႃးထီး တပ်ႉသိုၵ်းမၢၼ်ႈၼႂ်းပိုၼ်ႉတီႈ ၸိူဝ်းၼႆႉၵူၺ်းၼႆၶႃႈ။ တီႈႁိမ်းႁွမ်းဝၢၼ်ႈလႄႇၵၢႆးၼၼ်ႉ မီးၸုမ်းသိုၵ်းမၢၼ်ႈ လႄႈတင်းၸုမ်းၵႅတ်ႇၶႄၵူၼ်းမိူင်းၼႂ်းပိုၼ်ႉတီႈ တူင်ႉၼိုင်ၵႂႃႇမႃး။ ယွၼ်ႉပိူဝ်ႈၵူၼ်းမိူင်းလႄႈ ၵၢင်ႉၵႄႇ ၵႆႉထုၵ်ႇၶႃႈႁႅမ်တၢႆ ၵႆႉထုၵ်ႇတီႉၺွပ်းလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈ ဝႃႈၼႆၶႃႈ။ ၼၢင်းယိင်းၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ပေႃးယိပ်းၵွင်ႈၵၢင်ႇၼႆ လႆႈၵူဝ်ၵူႈၸုမ်းယဝ်ႉၶႃႈ။ ပေႃးဢမ်ႇပဵင်းပေႃးၸႂ်သင်ၵေႃႈ ၶဝ်တီႉၺွပ်းၶႃႈႁႅမ်တၢႆၵမ်းလဵဝ်ၶႃႈ။ ၵူၼ်းမိူင်းႁဝ်းၶႃႈၵူၺ်း လႆႈၵူဝ်ယူႇတႃႇသေႇ ဢမ်ႇႁဵတ်းသင်ၵေႃႈ လႆႈၵူဝ်ယဝ်ႉ ဝႃႈၼႆၶႃႈ။ လိူဝ်သေၼၼ်ႉ ယၢမ်းလဵဝ် တီႈၽၢႆႇဢွၵ်ႇဝဵင်းယွႃႇငၢၼ်ႇၼႆႉ သိုၵ်းမၢၼ်ႈ ဢဝ်ဢဵၼ်ႁႅင်းသိုၵ်း 50 ၵေႃႉ ထူဝ်းသိုၵ်းၶဝ်ႈၼႂ်းဝၢၼ်ႈ လွၵ်ႇငိူတ်ႈတဵၵ်းဢဝ်ၵႃးၵူၼ်းဝၢၼ်ႈသေလႄႈ ၸႂ်ႉၵူၼ်းဝၢၼ်ႈသႂ်ႇၼမ်ႉမၼ်းၵႂႃႇၵႃးပႃး ဝႃႈၼႆၶႃႈ။ ၼၢင်းယိင်းၼႂ်းပိုၼ်ႉတီႈဝႃႈ ပေႃးၵူၼ်းထုၵ်ႇၶႃႈႁႅမ်ၼိုင်ႈပွၵ်ႈၵေႃႈ သိုၵ်းမၢၼ်ႈတေထူဝ်းသိုၵ်းၶဝ်ႈၼႂ်းဝၢၼ်ႈၼိုင်ႈပွၵ်ႈ ယဝ်ႉၵေႃႈ ဢဝ်ၵႃးၵူၼ်းဝၢၼ်ႈ ၸႂ်ႉၵူၼ်းဝၢၼ်ႈသႂ်ႇပၼ်ၼမ်ႉမၼ်းသေလႄႈ ၶိုၼ်းၸႂ်ႉၵူၼ်းဝၢၼ်ႈၵႂႃႇႁေႃႈၵႃးပၼ်ထႅင်ႈလူးၵွၼ်ႇၼႆၶႃႈ။ တီႈဝဵင်းယွင်ႇငၢၼ်ႇၼႆႉ မီးၸုမ်းတပ်ႉသိုၵ်းထၼု DPLA ၸုမ်းသိုၵ်းလုၵ်ႉၽိုၼ်ႉၵဵဝ်ႇၽျူႇ လႄႈ ၸုမ်းသိုၵ်းထၼု DSNDA ၶဝ်တူင်ႉၼိုင်ယူႇသဝ်းဝႆႉ ၵူၺ်းဢမ်ႇၵႃး ပျီႇတူႉၸိတ်ႉပဢူဝ်း PNO တင်းသိုၵ်းမၢၼ်ႈၵေႃႈ ၵႆႉၵႆႉထႅမ်ႁႅင်းသိုၵ်းမႃးတူင်ႉၼိုင်ယူႇသဝ်းဝႆႉမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးၼႆႉၼေႃႈ ထူဝ်းၽၼ်တူဝ်တၢႆၵူၼ်းမိူင်းယွင်ႇငၢၼ်ႇ ဢၼ်ထုၵ်ႇၸုမ်းလုၵ်ႉၽိုၼ်ႉၺွပ်းၵႂႃႇသီႇၵေႃႉၼႆၶႃႈ။ ထူဝ်းၽၼ်တူဝ်တၢႆၶဝ်ၶိုၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ဢေႃႈ ယိၼ်းၸူမ်းၼပ်ႉယမ်ယူႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။